မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 2 ပီ 2026။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈၽိူဝ်ႉၽီ ဢၼ်ၵူၼ်းထဝ်ႈမိူဝ်ႈၵူႈပွၵ်ႈ ၵႆႉဢဝ်မႃးသွၼ် မႃးၾၢင်ႉ မႃးႁၢမ်ႈလုၵ်ႈလၢၼ်ၼၼ်ႉ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈသင်ၼႆၶႃႈဢေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ တေၵႆႉၵႆႉလႆႈငိၼ်း ပေႃႈမႄႈ ပေႃႈထဝ်ႈမႄႈၵႄႇ ၸိူဝ်းၼႆႉၶႃႈၼေႃႈ လၢတ်ႈဝႃႈ မီးၽိူဝ်ႉမီးၽီ ႁႄႉႁၢမ်ႈမဵဝ်းၼိုင်ႈယဝ်ႉမဵဝ်းၼိုင်ႈၼႆၼေႃႈ။ မၼ်းသမ်ႉၶႂ်ႈမီးတီႈပွင်ႇၵႂၢမ်းမၢႆသင်ၼႆၶႃႈ။ ၼႄႈၼွၼ်းၼႆၶႃႈဢေႃႈ တၢင်းၾၢႆႇပေႃႈထဝ်ႈမႄႈၵႄႇၼၼ်ႉၼႆ ပိူၼ်ႈၵေႃႈ မႆႈဢူၵ်းမႆႈၸႂ်တေႃႇလုၵ်ႈလၢၼ်ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵႃႈပၢၼ်မိူဝ်ႈၵူႈပွၵ်ႈၼၼ်ႉ မၼ်းဢမ်ႇပႆႇမီးပၢႆးၸၢႆႇ မၼ်းပႆႇမီးပၵ်းပိူင်မၢႆမီႈ ဢမ်ႇၼၼ်ၵေႃႈ ႁွင်ႈၵၢၼ်လူင်ၾၢႆႇပၢႆးယူႇလီ မိူၼ်ၼင်ႇၵႃႈပၢၼ်ယၢမ်းၽွင်းတေႃႈလဵဝ်ၼႆၶႃႈ။ မိူၼ်ၼင်ႇတူဝ်ယၢင်ႇပိူင်တႅၵ်ႈမၼ်း ၶေႃႈထီႉၼိုင်ႈၶႃႈၼႃႇ မီးယိူင်းဢၢၼ်းပိူဝ်ႈတႃႇ ႁႄႉၵင်ႈၽေးၶဵၼ်ၶႃႈၼေႃႈ။ မိူၼ်ၼင်ႇၶေႃႈႁၢမ်ႈဢၼ်ဝႃႈ ယႃႇပေလပ်ႉမိတ်ႈတွၼ်ႈၵၢင်ၶိုၼ်းၼႆ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းၶႃႈ တီႈပိုၼ်ႉတီႈဝၢၼ်ႈဝဵင်းပီႈၼွင်ႉၶႃႈၼႆႉ ယႃႇပေၵဵတ်းၼိပ်ႉတိၼ်ၼိပ်ႉမိုဝ်းတွၼ်ႈၵၢင်ၶိုၼ်းၼႆဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉၼႆ မၼ်းဢမ်ႇပႆႇမီးၾႆးၾႃႉၶႃႈလူးၼေႃႈ။ မၢင်တီႈမၢင်တၢင်းၼႆၵေႃႈ ၸႂ်ႉငွႆးၾႆး ၸႂ်ႉၾႆးတဵၼ်း ႁဵတ်းၼၼ်ၵူၺ်း။ လွင်ႈႁိူဝ်ႈလႅင်းၼႆႉ မၼ်းဢမ်ႇတဵမ်ထူၼ်ႈလႄႈ ဢမ်ႇသၢင်ႇထုၵ်ႇၼႆၵေႃႈ မၼ်းသမ်ႉၸၢင်ႈမၢတ်ႇမိုဝ်းဝႃႈ မၢတ်ႇၼိူဝ်ႉ မၢတ်ႇၼင် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈ ၵဵတ်းၼိပ်ႉတိၼ်ၼိပ်ႉမိုဝ်းလႄႈ ၸိူင်ႉၼႆၼႆႉၶႃႈၼႃႇ။ ၵမ်းၼႆႉ ႁၢမ်ႈယႃႇပေတႆႇၶူဝ်လႆ လၢႆလၢႆသိၵ်ႈၸွမ်းၵၼ်ၼႆ ၸွင်ႇယၢမ်ႈငိၼ်းၶႃႈ ၶေႃႈၼႆႉၼႆႉၶႃႈၼႃႇ။ ဢၼ်ၼႆႉတႄႉၵေႃႈ ပိူဝ်ႈတႃႇႁႄႉၵင်ႈ ယႃႇပေႁႂ်ႈလူမ်ႉၼၼ်ႉၶႃႈၼႃႇၼေႃႈ။ သွၼ်ႁႂ်ႈႁဵတ်းဢီႈသင်ၼႆၵေႃႈ ႁဵတ်းပဵၼ်ၶၵ်ႉပဵၼ်တွၼ်ႈၶႃႈ။ မိူဝ်ႈဝႃႈႁဝ်းၶႃႈတေတႆႇၶူဝ်လႆၼႆၵေႃႈ ႁႂ်ႈၶိုၼ်ႈၵမ်းသိၵ်ႈၵမ်းသိၵ်ႈ ၸိူင်ႉၼၼ်ၼႆဢေႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈ ႁၢမ်ႈယႃႇပေလဵၼ်ႈမိတ်ႈ ယႃႇပေလဵၼ်ႈလၢပ်ႇၼႆၼေႃႈ။ ဢၼ်ၼႆႉၵေႃႈ ပေႃးဝႃႈလဵၼ်ႈၼႆၵေႃႈ မၼ်းသမ်ႉၸၢင်ႈပဵၼ်ၽေးတေႃႇထိုင်ဢသၢၵ်ႈသၢႆၸႂ်လႆႈ ၸၢင်ႈပဵၼ်ၽေးတေႃႇလုၵ်ႈဢွၼ်ႇလႆႈ ႁဵတ်းၼႆၼၼ်ႉၶႃႈၼႃႇ။ ပိူၼ်ႈၵေႃႈဢဝ်ၶေႃႈဢၢင်ႈၸိူဝ်းၼႆႉႁေၵေႃႈ မႃးႁႄႉႁၢမ်ႈ ၼင်ႇႁိုဝ်လုၵ်ႈဢွၼ်ႇတေၵူဝ်သေ ၼင်ႇႁိုဝ်တေဢမ်ႇပဵၼ်ၽေးၼႆၼၼ်ႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ တွၼ်ႈထီႉသွင်ၼႆႉၶႃႈ။ ႁႄႉႁၢမ်ႈပိူဝ်ႈတႃႇလွင်ႈမူတ်းသႂ်လႄႈ ႁႂ်ႈမၼ်းပေႃးလီတွၼ်ႈတႃႇပၢႆးယူႇလီ။ မိူၼ်ၼင်ႇ ႁႄႉႁၢမ်ႈယႃႇပေၵႂႃႇၸႂ်ႉၶူဝ်းၶွင်ၵူၼ်းဢၼ်လူႉသဵင်ႈသၢႆၸႂ်ၵႂႃႇယဝ်ႉၼၼ်ႉ။ ယွၼ်ႉၵွပ်ႈပိူဝ်ႈသင်ၼႆ ယွၼ်ႉဝႃႈမၼ်းၸၢင်ႈတိတ်းၸပ်းၸိူဝ်ႉမႅင်းမႃးလႆႈၼၼ်ႉၶႃႈၼႃႇ။ ပိူဝ်ႈတႃႇႁႄႉၵင်ႈယေႃးၵႃႇတၢင်းပဵၼ် ဢမ်ႇၼၼ်ၵေႃႈ ၸိူဝ်ႉလူၵ်ႈၸိူဝ်ႉမႅင်းဢၼ်လုၵ်ႉမႃးတီႈၶၢပ်ႈတူဝ်ၵူၼ်းႁဵတ်းၼႆၶႃႈဢေႃႈ။ တၢင်းပိုၼ်ႉတီႈပီႈၼွင်ႉၶႃႈယူႇၼၼ်ႉ ၸွင်ႇယၢမ်ႈငိၼ်းၵေႃႈဢမ်ႇႁူႉၶႃႈၼႃႇ လွင်ႈတၢင်းၸိူင်ႉၼႆၼႆႉၶႃႈၼေႃႈ။ ယႃႇပေၵႂႃႇၸႂ်ႉၶူဝ်းၶွင်ႁူမ်ႈၵၼ်တင်းၵူၼ်းတၢႆ ယႃႇပေဢဝ်ၶူဝ်းၶွင်ၵူၼ်းတၢႆမႃးၸႂ်ႉဝႃႈသင်ဝႃႈၸိူင်ႉၼႆႁဵတ်းၼႆဢေႃႈ။ မႃးထႅင်ႈၶေႃႈထီႉသွင်ၶႃႈ။ ႁၢမ်ႈၶီႇၵႂၢႆးတွၼ်ႈ မိူဝ်ႈၽွင်းတူဝ်ႁဝ်းၶႃႈယမ်း ႁဵတ်းၸိူင်ႉၼႆ။ ဢၼ်ၼႆႉၵေႃႈ ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်တေဢမ်ႇတိတ်းၸပ်း ယေႃးၵႃႇတၢင်းပဵၼ် ၽိဝ်ၼိူဝ်ႉၽိဝ်ၼင်ၼႆဝႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈ ယႃႇပေႁွင်ႉၽဵင်းၵႂၢမ်းၼႂ်းသိုင်ႇၾႆး။ ဢၼ်ၼႆႉ ၸွင်ႇပီႈၼွင်ႉၶႃႈ ယၢမ်ႈငိၼ်းၶႃႈ မိူဝ်ႈၵူႈပွၵ်ႈၼႆႉ။ ယွၼ်ႉၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ယွၼ်ႉပိူဝ်ႈဝႃႈ ပိူဝ်ႈတႃႇလူတ်းပႅတ်ႈၼမ်ႉလၢႆး ၼင်ႇႁိုဝ်မၼ်းတေဢမ်ႇၽုင်ႉသႂ်ႇ ဢႃႇႁႃႇရတၢင်းၵိၼ် မိူဝ်ႈၽွင်းတီႈႁဵတ်းၽၵ်းယူႇၼၼ်ႉ။ ၾၢႆႇၼိုင်ႈၵေႃႈ ႁႂ်ႈမီးသမႃႇထိၼႆၶႃႈဢေႃႈ။ ၶေႃႈထီႉသၢမ်ၶႃႈ ႁၢမ်ႈပိူဝ်ႈတႃႇၽိုၵ်းပၼ် ႁႂ်ႈမီးလွင်ႈယဵင်ႇငႄႈၼေႃႈ။ မိူၼ်ၼင်ႇၶေႃႈႁၢမ်ႈ ယႃႇပေၼင်ႈၼိူဝ်မွၼ်ႁူဝ် ၸိူင်ႉၼႆၼေႃႈ။ ပေႃးၼင်ႈၼိူဝ်မွၼ်ႁူဝ်ၼႆ မၼ်းဢမ်ႇလီၼႃႇၼႆ။ ဢၼ်ၼႆႉၵေႃႈ သွၼ်ႁႂ်ႈႁူႉၸၵ်းတီႈတႅမ်ႇတီႈသုင်ဝႃႈ။ ၵမ်းၼႆႉ ႁၢမ်ႈၼွၼ်းသေၵိၼ်ၶဝ်ႈ။ ဢၼ်ၼႆႉ ၶႃႈယၢမ်ႈငိၼ်းၼႆ မိူဝ်ႈၶႃႈၵေႃႈလဵၵ်ႉၶႃႈၼႃႇ။ ယႃႇပေၼွၼ်းႁႂ်ႈၵိၼ်ၶဝ်ႈ။ မိူဝ်ႈၽွင်းၼွၼ်းၼႆႉ ယႃႇပေၵိၼ် ဢီႈသင်ၵေႃႈ တၢင်းၵိၼ်တၢင်းယမ်ႉ။ ပေႃးသူၼွၼ်းႁႂ်ႈၵိၼ်ၼႆ သူတေပဵၼ်ငူးၼႆ ၸွင်ႇပီႈၼွင်ႉၶႃႈ ယၢမ်ႈငိၼ်းၼႃႇ ၶေႃႈၼႆႉၼႆႉ။ ဢၼ်ၼႆႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ပေႃးဝႃႈႁဝ်းၶႃႈၼွၼ်းႁႂ်ႈၵိၼ်ၼႆ ဢမ်ႇသၢင်ႇထုၵ်ႇၼႆ ႁဝ်းၶႃႈၵေႃႈၸၢင်ႈၵႅၼ်ႇ ၵႅၼ်ႇၵေႃႈၸၢင်ႈႁဵတ်းႁႂ်ႈပဵၼ်ၶဝ်ႈၶမ်ၶေႃးဝႃႈသင်ဝႃႈ ႁဵတ်းၸိူင်ႉၼႆလႆႈ။ ၾၢႆႇၼိုင်ႈၵေႃႈ မၼ်းၵေႃႈတူၺ်းဢမ်ႇႁၢင်ႈလီ မၼ်းဢမ်ႇလီတူၺ်းၼၼ်ႉၶႃႈၼႃႇၼေႃႈ။ ပိူၼ်ႈၵေႃႈဢဝ်ၶေႃႈဢၢင်ႈၸိူင်ႉၼႆၵေႃႈမႃးသွၼ် ႁႂ်ႈလုၵ်ႈဢွၼ်ႇၵူဝ်ႁႄၵေႃႈဢမ်ႇႁဵတ်းၼႆဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသီႇၶႃႈ။ ႁၢမ်ႈပိူဝ်ႈတႃႇႁႂ်ႈလုၵ်ႈဢွၼ်ႇၼႆႉ မေႃႁူႉမေႃသွၼ် မီးတၢင်းႁူႉၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇဝႃႈ ႁၢမ်ႈႁဵတ်းတီႈပေႃႈမႄႈ မိူၼ်ၸိူင်ႉဝႃႈ ပေႃးႁဵတ်းတီႈပေႃႈမႄႈၼႆ တေတူၵ်းမူင်ႈငရၢႆးသင်သင် ၸိူင်ႉၼႆၸိူင်ႉၼႆ ပေႃးဝႃႈႁဵတ်းတီႈပိူၼ်ႈသင်သင် ႁဵတ်းၼႆၼႃႇၼေႃႈ။ ဢၼ်ၼႆႉၵေႃႈ သွၼ်ႁႂ်ႈၵူၼ်းၼႆႉ မီးၼမ်ႉၸႂ် မိူၼ်ၼင်ႇဝႃႈ ႁူႉၵုင်ႇႁူႉမုၼ် တၢင်းထႆးၶဝ်ႁွင်ႉဝႃႈ ၵတၺ်ႇၺု ၸိူင်ႉၼႆၶႃႈ။ ၵမ်းၼႆႉ မႃးထႅင်ႈဢၼ်ၼိုင်ႈၶႃႈ။ ႁၢမ်ႈၵိၼ်ၶွင်ၾၢၵ်ႇ။ ဢၼ်ၼႆႉ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းၵေႃႈဢမ်ႇႁူႉ။ ဢၼ်ၼႆႉၵေႃႈ သွၼ်ႁႂ်ႈႁူႉဝႃႈ လူဝ်ႇလႆႈပဵၼ်ၵူၼ်းသိုဝ်ႈယူဝ်း ယႃႇပေၶႂ်ႈလႆႈၶူဝ်းၶွင်ပိူၼ်ႈ ယႃႇပေပေႃးၶႂ်ႈလႆႈၶူဝ်းၶွင်လၢႆပိူၼ်ႈၼၼ်ႉၼႃႇ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈ တွၼ်ႈထီႉႁႃႈ ႁၢမ်ႈပိူဝ်ႈတႃႇႁႄႉၵင်ႈ လွင်ႈၶွင်ႉၶမ်ၼႂ်းဢၼႃႇၵၢတ်ႈမိူဝ်းၼႃႈ။ မိူၼ်ၸိူင်ႉၼင်ႇ ယႃႇပေၵႂႃႇႁႅမ်တူဝ်ၸၢႆးတူဝ်သတ်း ဝႃႈသင်ဝႃႈၸိူင်ႉၼႆ။ ပေႃးဝႃႈႁႅမ်ပႅတ်ႈတူဝ်သတ်း ပေႃးဝႃႈလုၵ်ႈဢွၼ်ႇၼႆႉ မီးတၢင်းယၢမ်ႈ ၵႆႉၵႂႃႇႁဵတ်းတီႈတူဝ်သတ်း ဝႃႈသင်ဝႃႈႁဵတ်းၼႆ မၼ်းတေတိူဝ်ႉၶိူၵ်ႈတေႃႇဢသၢၵ်ႈသၢႆၸႂ်တူဝ်သတ်းႁေၵေႃႈ မၼ်းၸၢင်ႈႁဵတ်းႁႂ်ႈတူဝ်သတ်းမၢင်မဵဝ်းမဵဝ်းၼႆႉ မၼ်းသဵင်ႈၵႂႃႇလႆႈ ၸိူင်ႉၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ သွၼ်ႁႂ်ႈယႃႇပေႁႂ်ႈမီးၼမ်ႉၸႂ်ၶႂ်ႈယႃႉသၽႃႇဝ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးၼပ်ႉသွၼ်တူၺ်း ၶဝ်ႈၸႂ်ငၢႆႈငၢႆႈၵေႃႈ ပေႃႈထဝ်ႈမႄႈၵႄႇ ၵူၼ်းမိူဝ်ႈၵူႈပွၵ်ႈၼႆႉ ၶဝ်ဢမ်ႇၸႂ်ႈလႄႈဝႃႈ ဢမ်ႇမီးလွင်ႈမီးတၢင်းႁေၵေႃႈ လႃႈလီႈသင်ႇသွၼ်လူင်းၵႂႃႇၸိူင်ႉၼၼ် မၼ်းဢမ်ႇၸႂ်ႈၼႆၶႃႈၼေႃႈ။ မၼ်းမီးတီႈပွင်ႇၵႂၢမ်းမၢႆမၼ်းၼႆၶႃႈဢေႃႈ။ လွင်ႈတၢင်းတီႈဢၼ်မႃးၸႂ်ႉ ဢၼ်တီႈဝႃႈၽီၼႆႉ ပဵၼ်ၶိူင်ႈမိုဝ်းၼၼ်ႉတႄႉၵေႃႈ ပိူဝ်ႈသွၼ်ႁႂ်ႈလုၵ်ႈဢွၼ်ႇၼႆႉၵူဝ်ၼၼ်ႉၶႃႈၼႃႇ။ ပေႃးဝႃႈၵူဝ်ဢမ်ႇႁဵတ်းၼႆၵေႃႈ မၼ်းၵေႃႈတေလႆႈမႃး လွင်ႈလွတ်ႈၽေး လွင်ႈမူတ်းသႂ် လွင်ႈယႂ်ႇငႄႈ လွင်ႈသိုဝ်ႈယူဝ်း လႄႈ ၼင်ႇႁိုဝ်ပေႃးတေၸၢင်ႈယူႇႁူမ်ႈၵၼ်လႆႈ ၼင်ႇၵတ်းၵတ်းယဵၼ်ယဵၼ် ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၶေႃႈၵႂၢမ်းဢၼ်ပူႇမွၼ်ႇၼၢႆးယႃႈႁဝ်းၶႃႈ မႃးသင်ႇမႃးသွၼ်ၸိူဝ်းၼႆႉၵေႃႈ ပေႃးဝႃႈမႃးၼပ်ႉသွၼ်တူၺ်းလိုၵ်ႉလိုၵ်ႉယဝ်ႉ မၼ်းၵေႃႈပွင်ႇဝႃႈ ႁၵ်ႉပႅင်းၼိူဝ်လုၵ်ႈလၢၼ် မႆႈဢူၵ်းမႆႈၸႂ်တေႃႇလုၵ်ႈလၢၼ် ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁိူၺ်း ၽဵၵ်ႉတိုၵ်းသငတ်းတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ယၢမ်ႈၺႃးသင်ႇသွၼ်ၶေႃႈလႂ်ၽွင်ႈဢေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မၢင်ၵေႃႉၵေႃႈ ၸင်ႇႁႃတေပွင်ႇၸႂ်ၵူၺ်းၼႆၶႃႈၼေႃႈ။ မၢင်ၸိူဝ်းၵေႃႈတေဝႃႈ ဢိူဝ်ႈ ႁၢင်ႈပူႇမွၼ်ႇၼၢႆးယႃႈၼႆႉ ဢဝ်လွင်ႈၽီလွင်ႈၽဵတ်ႇဢွၵ်ႇမႃးဝႃႈ မႃးသွၼ် မၼ်းလွၵ်ႇႁႂ်ႈပိူၼ်ႈၵူဝ်ၼႆၶႃႈၼေႃႈ။ ၼင်ႇႁိုဝ်သမ်ႉပေႃးတေပွင်ႇၸႂ်ၶဝ်ႈၸႂ်ၼိူဝ်ၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ သင်ဝႃႈၶႂ်ႈၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၶႃႈၼႃႈ။ မႂ်ႇသုင်ၶႃႈ။